ၸဝ်ႈပီႈ ၶႃႈယုမ်ႇၸႂ်ၸဝ်ႈ။ ပဵၼ်ၵၢမ်ႇလီတွၼ်ႈတႃႇမႂ်းယဝ်ႉ တေႇဝတၢတ်ႈ။ မႂ်းလူဝ်ႇလႆႈယိူင်း တီႈၵွၵ်းႁူဝ်သီႇထၢတ်ႈၼၼ်ႉဢေႃႈ၊ ဢမ်ႇၸႂ်ႈတီႈပၢၼ်းၵုပ်းၼၼ်ႉၵူၺ်း။ တေႇဝတၢတ်ႈ သရေႇလႄႈ လွင်ႈတၢင်းႁတ်းႁၢၼ် ဢိၵ်ႇပႃး ဢူႇၽုင်း ၶိူဝ်းသၵ်ႉၵျႃႉႁဝ်း ယူႇၼႂ်းမိုဝ်းမႂ်းယဝ်ႉ ဝၼ်းမိူဝ်ႈၼႆႉ။ မိူဝ်ႈၼႆႉ မႂ်းတေပဵၼ်ၵေႃႉႁၵ်ႉၸိူဝ်ႉၸၢတ်ႈ ဢမ်ႇၼၼ် ပဵၼ်ၵူၼ်းႁၵ်းလင်ဝၢၼ်ႈမိူင်း။ ၼႆႉပဵၼ်ႁၢၼ်ၵဝ်ဢိူဝ်ႈၼႆႉ။ ၶႃႈၸွႆႈမၼ်းဝႆႉ။ ႁၢၼ်ၼႆႉပဵၼ်ပုၼ်ႈတႃႇၶႃႈ။ လိူဝ်သေၶၢဝ်ႇလီလွင်ႈဢွင်ႇပေႉၶိူဝ်းသၵ်ႉၵျႃႉၼၼ်ႉ ၵဝ်ၶႂ်ႈငိၼ်းၶၢဝ်ႇလီထႅင်ႈဢၼ်ၼိုင်ႈ။ ၶၢဝ်ႇလီဢီႈသင်လႃႇ ၸဝ်ႈမႄႈ။ ၶၢဝ်ႇဝႃႈ ၸဝ်ႈၸၢႆးသိတ်ႉထၢတ်ႈတၢႆၼႆၼၼ်ႉဢိူဝ်ႈ။ သရေႇၼႃႈတႃလႄႈ လွင်ႈႁတ်းႁၢၼ် ၶိူဝ်းသၵ်ႉၵျႃႉႁဝ်းၼႆႉ ယူႇၼႂ်းမိုဝ်းမႂ်းယဝ်ႉ တေႇဝတၢတ်ႈ။ တီႈၵွၵ်းႁူဝ်မၼ်းလႄႈ တေႇဝတၢတ်ႈ ပဵၼ်တိုဝ်ႉတၢင်းလီတွၼ်ႈတႃႇမႂ်းယဝ်ႉ။ မိူဝ်ႈၼႆႉ မႂ်းတေပဵၼ်ၵူၼ်းႁၵ်ႉၸိူဝ်ႉၸၢတ်ႈ ဢမ်ႇၼၼ် တေပဵၼ်ၵူၼ်းႁၵ်းလင်ဝၢၼ်ႈမိူင်း။ ၸဝ်ႈတေႇဝတၢတ်ႈ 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 ၸဝ်ႈတေႇဝတၢတ်ႈ။ ၶိူဝ်းသၵ်ႉၵျႃႉႁဝ်း ႁႂ်ႈၶိုၼ်ႈယႂ်ႇလိူင်ႇ။ ၶိူဝ်းသၵ်ႉၵျႃႉႁဝ်း ႁႂ်ႈၶိုၼ်ႈယႂ်ႇလိူင်ႇ။ ၶိူဝ်းသၵ်ႉၵျႃႉႁဝ်း ႁႂ်ႈၶိုၼ်ႈယႂ်ႇလိူင်ႇ။ ၸဝ်ႈပသေႇၼတိ မိူင်းၵေႃးသလႃႉ တူၵ်းၵမ်းၸဝ်ႈယဝ်ႉ။ ၵျႃႉတႄႉ ၵျႃႉတႄႉ လၢၼ်ၸၢႆးလုင်း။ ၽၼ်းထုၼ်း ယိုဝ်းမႃးလႄႈ။ ၶႃႈဢမ်ႇႁဵတ်းၸွမ်းၶေႃႈပူင်ၸဝ်ႈလႆႈၶႃႈ။ ၶႃႈဢမ်ႇပေႉၸႂ်ယိူင်းၵေႃႉႁူဝ်ၸဝ်ႈလႆႈၶႃႈ။ ၸဝ်ႈပၼ်တၢမ်ႇၶႃႈသေၵမ်းလႃႈ။ ၵူၺ်းၵႃႈ ၶႃႈယိူင်းၵၢင်ႇသႂ်ႇၸဝ်ႈႁဝ်းဢမ်ႇလႆႈ။ ၸွင်ႇမီးၽႂ် သိုၵ်းႁၢၼ်ၵေႃႉလႂ် ဢၼ်ႁတ်းယိူင်းပၢၼ်းၵုမ်းၼိူဝ်ႁူဝ်ၵဝ်ၸဝ်ႈၼႆႉႁိုဝ်။ ၸဝ်ႈႁဝ်း ဢမ်ႇဝႃႈၶုၼ်ႁေႃၶမ်းတေႁတ်းႁၢၼ်ၵႃႈႁိုဝ်ၵေႃႈယဝ်ႉ ၵူၺ်းၵႃႈ လွင်ႈၵႅၼ်ႇၶႅင်ဢၼ်တႄႉၼႆႉ ပဵၼ်တၢင်းႁတ်းႁၢၼ်တပ်ႉသိုၵ်းၶဝ်။ ၶႃႈယွမ်းၵၢၼ်ႉသုမ်းယဝ်ႉၶႃႈ။ ၸဝ်ႈႁဝ်းပေႉယဝ်ႉ။